မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 15 လိူၼ်ထူၼ်ႈ 3 ၶႃႈ 2025 ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပီႈၼွင်ႉထႆး ဝဵင်းမႄႈဢၢႆးၶႃႈ ပီႈၼွင်ႉၶႃႈ ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး 700 ပၢႆ ဢွၵ်ႇမႃးသၢၼ်ၶတ်း တီႈၶွမ်ႇပၼီႇၶုတ်းၶမ်း တီႈၸမ်ဝႆႉမိူင်းသၢတ်ႇၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်း တီႈဝဵင်းမိူင်းၵုတ်ႈ ဢွၼ်ၵၼ်ဢွၵ်ႇပၢႆႈယၢၼ်ဝဵင်းမိူင်းၵုတ်ႈၶႃႈ။ ဝၢႆးသေ ၸုမ်းသိုၵ်းလွႆ TNLA တေၵဵပ်းသိုၵ်းပႂ်ႉဝဵင်းမိူင်းၵုတ်ႈ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် လွင်ႈၽွမ်ႉႁူမ်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၸွင်ႇသမ်ႉတေပဵၼ်မႃးလႆႈၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 3 ၶႃႈ 2025 ပီႈၼွင်ႉဝၢၼ်ႈတႃႈတွၼ်း ဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး 700 ပၢႆ လႆႈဢွၼ်ၵၼ်ၶွၼ်ႈတုမ် ၼႄၵၢင်ၸႂ်ၸွမ်း သဵၼ်ႈတႃႈသၢႆတၢင်း ၶူဝ်ၶၢမ်ႈၼမ်ႉ တီႈၼႂ်းဝၢၼ်ႈတႃႈတွၼ်း ဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး သၢၼ်ၶတ်းလွင်ႈသင်လႃႇဢေႃႈ လွင်ႈၶွမ်ႇပၼီႇၶုတ်းၶမ်း ယၢၼ်ၵႆဝဵင်းမိူင်းသၢတ်ႇ မွၵ်ႈ 30 ၵီႇလူဝ်ႇမီႇတႃႇ။ ၵွပ်ႈၼၼ် လွင်ႈၶုတ်းၶမ်းၼၼ်ႉ ၶုတ်း 24 ၸူဝ်ႈမူင်းၶႃႈ ပီႈၼွင်ႉၶႃႈ။ ဢမ်ႇၸႂ်ႈၶုတ်းပဵၼ်ပွၵ်ႈပဵၼ်ၵမ်းၵူၺ်း။ လွင်ႈၶုတ်းၶမ်းလႄႈ ၶုတ်းထၢၼ်ႇႁိၼ် ႁူႉဝႃႈတေတုမ်ႉတိူဝ်ႉ ၵူၼ်းမိူင်းတီႈယူႇၽၢႆႇတၢင်းတႅမ်ႇၼမ်ႉ ဢမ်ႇၼၼ် ၽၢႆႇลุ่มၼမ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ပီႈၼွင်ႉထႆးၶဝ် ယူႇဝႆႉၽၢႆႇတၢင်းลุ่มၼမ်ႉၶႃႈ ပိူၼ်ႈၵူဝ်ၼမ်ႉၼွင်းမႃး ၵူဝ်ၼမ်ႉထူမ်ႈၼမ်ႉလုၵ်ႉ။ ၵွပ်ႈၼၼ် ဝၼ်းမိူဝ်ႈၼႆႉ လႆႈသၢၼ်ၶတ်းလွင်ႈၶုတ်းၶမ်းၶွင်ၶွမ်ႇပၼီႇ တီႈယူႇဝႆႉၸမ်ဝဵင်းမိူင်းသၢတ်ႇ မိူင်းသၼ်လွႆ ၸိုင်ႈတႆးပွတ်းဢွၵ်ႇၶူင်းၶႃႈ ပီႈၼွင်ႉၶႃႈ။ ၼႃႈလိၼ်ဝဵင်းမိူင်းသၢတ်ႇ မိူင်းသၼ်လွႆ ၸိုင်ႈတႆးပွတ်းဢွၵ်ႇၶူင်း ၽႂ်သမ်ႉၵုမ်းၵမ်လႆႈ ၵေႃႈပဵၼ်ပီႈၼွင်ႉဝႃႉပၢင်သၢင်း လႄႈ ၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ် ၵုမ်းၵမ်ဝႆႉၶႃႈ ပီႈၼွင်ႉၶႃႈ။ ပေႃးဢမ်ႇပဵၼ်ၶွမ်ႇပၼီႇ ပေႃးဢမ်ႇၸႂ်ႈၶွမ်ႇပၼီႇမၢၼ်ႈၵေႃႈ ႁူႉဝႃႈပဵၼ်ၶွမ်ႇပၼီႇဝႃႉၶႃႈ ပီႈၼွင်ႉၶႃႈ။ တီႈဢၼ်မႃးၶုတ်းႁႄႈၶုတ်းၶမ်း ၸမ်ၵၼ်တင်းဝဵင်းမိူင်းသၢတ်ႇ 30 ၵီႇလူဝ်ႇမီႇတႃႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ပီႈၼွင်ႉထႆးၶဝ် လႆႈယူႇၽၢႆႇลุ่มၼမ်ႉ ဢမ်ႇၼၼ် ၽၢႆႇတႅမ်ႇမႄႈၼမ်ႉၵူၵ်းၶႃႈ ပီႈၼွင်ႉၶႃႈ ယူႇၼႂ်းပိုၼ်ႉတီႈဝဵင်းမိူင်းသၢတ်ႇ။ ပေႃႈမႄႈၵူၼ်းမိူင်းတီႈယူႇၼႂ်းဝၢၼ်ႈမႄႈဢၢႆး ပေႃႈမႄႈၵူၼ်းမိူင်းတီႈယူႇၼႂ်းဝၢၼ်ႈတႃႈတွၼ်း ဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼၼ်ႉ ယွၼ်ႉဝႃႈယူႇၸမ်ဝႆႉမႄႈၼမ်ႉၵူၵ်း ဢမ်ႇၼၼ် ယူႇၽၢႆႇတႅမ်ႇမႄႈၼမ်ႉၵူၵ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် လွင်ႈဢၼ်ၶွမ်ႇပၼီႇမႃးၶုတ်းၶမ်း ၸမ်ၵၼ်တင်းမိူင်းၸိုင်ႈထႆးၼၼ်ႉ ၵေႃႈႁဵတ်းႁႂ်ႈပီႈၼွင်ႉထႆးၶဝ် 700 ပၢႆ ဢွၼ်ၵၼ်ၶွၼ်ႈတုမ်ၵၼ်သေလႄႈ ၼႄၵၢင်ၸႂ်ၵႂႃႇၸွမ်းသဵၼ်ႈတႃႈသၢႆတၢင်း ၶူဝ်ၶၢမ်ႈမႄႈၼမ်ႉၶႃႈ ပီႈၼွင်ႉၶႃႈ တီႈဝၢၼ်ႈတႃႈတွၼ်း ဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ယွၼ်ႉပိူၼ်ႈဢမ်ႇႁၼ်လီလွင်ႈၶုတ်းၶမ်း လွင်ႈၶုတ်းၶမ်းလႄႈ ၶုတ်းႁႄႈၶုတ်းၶမ်း ၶုတ်းထၢၼ်ႇႁိၼ် ပေႃႈမႄႈၵူၼ်းမိူင်းလႄႈ ၵူၼ်းယူႇၽၢႆႇတၢင်းลุ่มၼမ်ႉ ဢမ်ႇၼၼ် ၽၢႆႇတႅမ်ႇၼမ်ႉ တေလႆႈၺႃး ၽွၼ်းတုမ်ႉယွၼ်ႈဢၼ်ဢမ်ႇလီ ႁဵတ်းႁႂ်ႈသၽႃႇဝၸၢင်ႈလႅၵ်ႈလၢႆႈ ထိူၼ်ႇၶိူဝ်းပႃႇမႆႉ သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ တေလူႉလႅဝ်လႄႈ တေလူႉၵွႆၵႂႃႇၸွမ်း ၸုမ်းသိုၵ်းပီႈၼွင်ႉဝႃႉပၢင်သၢင်း လႄႈ ၸုမ်းသိုၵ်းဢၢႆႈမွင်ႇမၢၼ်ႈၶႃႈ ပီႈၼွင်ႉၶႃႈ။ ဝူၼ်ႉဝႃႈ ပီႈၼွင်ႉဝႃႉပၢင်သၢင်းလႄႈ ၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ် ႁူႉယဝ်ႉၵေႃႈႁၼ် လွင်ႈဢၼ်ပိူၼ်ႈၶုတ်းႁႄႈၶုတ်းၶမ်း တီႈမႄႈၼမ်ႉၵူၵ်းၶႃႈ ပီႈၼွင်ႉၶႃႈ ယူႇၸမ်ၵၼ် ဝဵင်းမိူင်းသၢတ်ႇ မိူင်းသၼ်လွႆ ၸိုင်ႈတႆးပွတ်းဢွၵ်ႇၶူင်း ၶဝ်တေၵိုတ်းဢမ်ႇၵိုတ်းဝႃႈၵၼ်ထႅင်ႈၵမ်းၼိုင်ႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈယူႇဝႆႉၵေႃႉမိူင်းမိူင်း ႁဵတ်းသင်လႄႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ သမ်ႉဢမ်ႇဢွၵ်ႇမႃးသၢၼ်ၶတ်းလႆႈ ဢၼ်ၼႆႉၵေႃႈ ၶႂ်ႈလၢတ်ႈလၢႆးဝႆႉၶႃႈ ပီႈၼွင်ႉၶႃႈ။ သင်ဝႃႈ ပေႃႈမႄႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈ ဢွၵ်ႇမႃးသၢၼ်ၶတ်း ပီႈၼွင်ႉထႆးၵေႃႈသၢၼ်ၶတ်း ဢၼ်ၼႆႉတေပဵၼ်လွင်ႈလီတႄႉတႄႉၶႃႈ။ သွင်ၽင်ႇၸိုင်ႈမိူင်း ႁူမ်ႈႁွမ်းၵၼ်သေလႄႈ သၢၼ်ၶတ်းႁႂ်ႈၶွမ်ႇပၼီႇၼၼ်ႉ ၵိုတ်းယိုတ်းၵၢၼ်ၶုတ်းၶမ်း ၼႂ်းမႄႈၼမ်ႉၵူၵ်းၶႃႈ ပီႈၼွင်ႉၶႃႈ။ ယွၼ်ႉၶဝ်ၶုတ်း 24 ၼႃႇရီႇ ဢမ်ႇၼၼ် 24 ၸူဝ်ႈမူင်း ဢမ်ႇၵိုတ်း ဢမ်ႇယင်ႉ ဢမ်ႇလိုဝ်ႈၶႃႈ။ ပေႃႈမႄႈၵူၼ်းမိူင်း တီႈယူႇဝၢၼ်ႈတႃႈတွၼ်း တႄႉၵေႃႈ လွမ်မႆႈၸႂ် ယွၼ်ႉဝႃႈယူႇၽၢႆႇ ลุ่มၼမ်ႉၵူၵ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းမိူင်းသၢတ်ႇ။ ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႃႈ ပႆႇၼႃႈၶႃႈ မိူဝ်ႈလဵဝ် တၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ သိုၵ်းလွႆတဢၢင်း TNLA ၶဝ်ႈမႃးၵုမ်းၵမ် ဝဵင်းမိူင်းၵုတ်ႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ မွၼ်ႇတၢင်းတႄႉ ၶဝ်လၢတ်ႈဝႃႈ တေဢမ်ႇၵဵပ်းသိုၵ်းၵူၼ်းၼႂ်းပိုၼ်ႉတီႈ ဝႃႈၼႆ။ ဝၢႆးသေ ၸုမ်းသိုၵ်းလွႆတဢၢင်း TNLA လႆႈသုမ်းသိုၵ်း တီႈဝၢၼ်ႈတွင်ႇၶမ်း ဝဵင်းၼွင်ၶဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇယဝ်ႉ တင်ႈတႄႇဝၼ်းထီႉ 6 ပူၼ်ႉမႃးၼၼ်ႉ ပေႃးမီးၵူၼ်းမိူင်း တီႈယူႇၼႂ်းပိုၼ်ႉတီႈ ဢွၼ်ၵၼ်ငိူင်ႉဝႄႈ ဢွၼ်ၵၼ်ပၢႆႈၽၢတ်ႇယၢၼ် ဝဵင်းမိူင်းၵုတ်ႈၶႃႈ ပီႈၼွင်ႉၶႃႈ။ တီႈဝဵင်းမိူင်းၵုတ်ႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ တေလႆႈႁၼ်ဝႃႈ မီးပီႈၼွင်ႉလၢႆၸၢဝ်းၶိူဝ်း မၼ်းတေပဵၼ်ပီႈၼွင်ႉတႆး ပီႈၼွင်ႉမၢၼ်ႈ ပီႈၼွင်ႉလီသေႃး ပီႈၼွင်ႉၶၢင် ပီႈၼွင်ႉၶႄႇ လႄႈ ပီႈၼွင်ႉလႃးႁူႇၶႃႈ ပီႈၼွင်ႉၶႃႈ။ တေလႆႈႁၼ်ဝႃႈ မီးပဵၼ်ႁူၵ်းၸၢဝ်းၶိူဝ်းၶႃႈ တီႈယူႇဝႆႉတီႈဝဵင်းမိူင်းၵုတ်ႈ။ ယွၼ်ႉသိုၵ်းၶၢင် KIA ပိုၼ်ၽၢဝ်ႇဝႃႈ တေၵဵပ်းသိုၵ်းမႂ်ႇ တႃႇတေၵႅတ်ႇၶႄႁိုဝ်ၵၢင်ႈဢမ်ႇၼၼ် သိုၵ်းပႂ်ႉဝဵင်းမိူင်းၵုတ်ႈၶႃႈ ပီႈၼွင်ႉၶႃႈ။ ဢႃႇယု 18 ထိုင် 45 ပီ ပီႈၼွင်ႉၵူႈၸၢဝ်းၶိူဝ်း တၵ်းတေလႆႈၶဝ်ႈႁပ်ႉထၢမ်းၵၢၼ်သိုၵ်း တေလႆႈႁဵတ်းသိုၵ်းလွႆတဢၢင်း TNLA ၼႆလႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း တီႈဝဵင်းမိူင်းၵုတ်ႈၼၼ်ႉ ဢွၼ်ၵၼ်ငိူင်ႉဝႄႈ ဢွၼ်ၵၼ်ပၢႆႈၽၢတ်ႇယၢၼ်ဢွၵ်ႇဝဵင်းမိူင်းၵုတ်ႈ ဢမ်ႇထၢတ်ႇဢမ်ႇဝၢႆးၼႆယဝ်ႉ။ ပေႃႈမႄႈၵူၼ်းမိူင်း တီႈယူႇၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ပေႃးၶႃႈတေမႃးတူၺ်းငဝ်းလၢႆး တီႈဝဵင်းမိူင်းၵုတ်ႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ယွၼ်ႉသိုၵ်းလွႆ TNLA ၸုမ်းတႃႉ တႃႉၽူင်းၵျေႃႇ မႆႉၽူင်း လႄႈ တႃႉမေႃႁိူင်းၶဝ် လွမ်မႆႈၸႂ်ဝႆႉ ဝႃႈတေထုၵ်ႇၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ် ၶဝ်ႈမႃးလေႃႇတိုၵ်း ၶုပ်ႉသိမ်းဢဝ်ၶိုၼ်းထႅင်ႈလႄႈ သိုၵ်းလွႆတဢၢင်း TNLA မီးၽႅၼ်ၵၢၼ် တႃႇတေၵဵပ်းသိုၵ်း ဢမ်ႇၼၼ် ၵဵပ်းပေႃႈမႄႈၵူၼ်းမိူင်း တႃႇတေမႃးႁဵတ်း ဢၼ်ပဵၼ်ၸုမ်းပႂ်ႉဝၢၼ်ႈပႂ်ႉမိူင်း ဢမ်ႇၼၼ် သိုၵ်းပႂ်ႉဝဵင်းမိူင်းၵုတ်ႈၶႃႈ ပီႈၼွင်ႉၶႃႈ၊ ဢၼ်ပဵၼ်တပ်ႉႁူမ်ႇလူမ်ႈဝဵင်းမိူင်းၵုတ်ႈ ဝႃႈၼႆ။ ၵွပ်ႈၼၼ် ပေႃႈမႄႈၵူၼ်းမိူင်း ဢမ်ႇၶႂ်ႈႁဵတ်းလႄႈ ဢမ်ႇလႆႈၸႂ် လွင်ႈတႃႇတေႁဵတ်းသိုၵ်းလွႆတဢၢင်း TNLA ၵေႃႈတေပဵၼ်ပီႈၼွင်ႉတႆး ပီႈၼွင်ႉမၢၼ်ႈ ပီႈၼွင်ႉလီသေႃး ပီႈၼွင်ႉၶႄႇ ၶၢင် လႄႈ လႃးႁူႇ ဢွၼ်ၵၼ်ပၢႆႈၽၢတ်ႇယၢၼ်ဝဵင်းမိူင်းၵုတ်ႈ ဢွၼ်ၵၼ်ပၢႆႈၵူႈဝၼ်းၼႆယဝ်ႉ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၶႃႈ ပီႈၼွင်ႉၶႃႈ။ ပေႃႈမႄႈၵူၼ်းမိူင်းတီႈယူႇတီႈဝဵင်းမိူင်းၵုတ်ႈ လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇဝႃႈ ယွၼ်ႉပေႃႈမႄႈၵူၼ်းမိူင်းၶဝ် ဢမ်ႇလႆႈၸႂ် ဢမ်ႇၶႂ်ႈႁဵတ်းသိုၵ်းလွႆ TNLA လႄႈ ဢွၼ်ၵၼ်ငိူင်ႉဝႄႈပၢႆႈဢွၵ်ႇယၢၼ်ဝဵင်းမိူင်းၵုတ်ႈ ၵူႈဝၼ်းယဝ်ႉ ဝႃႈၼႆ။ တီႈၼႂ်းဝဵင်းမိူင်းၵုတ်ႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ဝၢႆးသေၸုမ်းသိုၵ်းလွႆ TNLA ၶဝ်ႈမႃးၵုမ်းၵမ်ယဝ်ႉ တေလႆႈႁၼ်ဝႃႈ ၸုမ်းသိုၵ်းလွႆၶဝ် လႆႈတမ်းဝၢင်းၵၢၼ်ဢုပ်ႉပိူင်ႇမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ႁဵတ်းႁႂ်ႈပေႃႈမႄႈၵူၼ်းမိူင်း တီႈယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈၵေႃႈ လႆႈထူပ်းတၢင်းယၢပ်ႇၶိုတ်းမိူၼ်ၵၼ်ထႅင်ႈ ဝႃႈၼႆ။ ဝၢႆးသေသိုၵ်းလွႆပိုၼ်ၽၢဝ်ႇ တေၵဵပ်းသိုၵ်းမႂ်ႇယဝ်ႉ ပေႃႈမႄႈၵူၼ်းမိူင်း ဢွၼ်ၵၼ်ပၢႆႈၽၢတ်ႇယၢၼ်ႁိူၼ်းယေး ဢွၼ်ၵၼ်ပၢႆႈဢွၵ်ႇဝဵင်းမိူင်းၵုတ်ႈ ဢမ်ႇထၢတ်ႇဢမ်ႇဝၢႆး ဝႃႈၼႆ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းမိူင်းၵုတ်ႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႃႈ ၵႂႃႇမႃးလူၺ်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ လွင်ႈမုင်ႈမွင်းလႄႈ ၶႂ်ႈႁၼ်သင်ႇၶႃႇၸဝ်ႈလႄႈ ပေႃႈမႄႈၵူၼ်းမိူင်း လွင်ႈဢၼ်တႆးႁဝ်းၶႃႈ ၽွမ်ႉႁူမ်ႈၵၼ် တပ်ႉသိုၵ်းတႆးႁဝ်းၶႃႈ မီးဝႆႉယူႇ သီႇမူႇသီႇၸုမ်း မၼ်းတေပဵၼ် တပ်ႉသိုၵ်းၶူဝ်းလၢႆးလႄႈ ၶူဝ်းၶဵဝ်၊ တပ်ႉသိုၵ်းမိူင်းလႃးလႄႈ တင်းတပ်ႉသိုၵ်းပီႈၼွင်ႉတႆးလႅင် SNA။ သင်ႁဝ်းၶႃႈ သီႇမူႇသီႇၸုမ်း ၽွမ်ႉႁူမ်ႈၵၼ် တေပဵၼ်ႁႅင်းဢၼ်ယႂ်ႇလူင်ၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ။ ၶႂ်ႈႁၼ်ၵေႃႈ တေပဵၼ်မႃးလႆႈ လွင်ႈၽွမ်ႉႁူမ်ႈ သီႇတပ်ႉသိုၵ်းတႆး။ မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈ တူၵ်းယွၼ်းသွင်တပ်ႉသိုၵ်းတႆးၵူၺ်း။ ပေႃးၶႃႈတေမႃးတူၺ်း ဝၼ်းမိူဝ်ႈၼႆႉ မုၵ်ႉၸုမ်းဢူၺ်းလီပိူၼ်ႈလႄႈ တင်းတပ်ႉသိုၵ်းတႆးႁဝ်းၶႃႈၼၼ်ႉ သင်တေၽွမ်ႉႁူမ်ႈၵၼ် သွင်တပ်ႉသိုၵ်းၵူၺ်း ၶႃႈႁၼ်ဝႃႈ ဢဵၼ်ႁႅင်းၵူၼ်းသိုၵ်းၼၼ်ႉ တိုၵ်ႉဢေႇယူႇၶႃႈ။ ပေႃးၶႃႈတေမႃးတူၺ်း ဢဵၼ်ႁႅင်းမုၵ်ႉၸုမ်းဢူၺ်းလီပွတ်းႁွင်ႇၶဝ်ၼၼ်ႉ လႄႈတင်း မုၵ်ႉၸုမ်းဢူၺ်းလီ မၼ်းတေပဵၼ်ပီႈၼွင်ႉယၢင်းၵေႃႈလီ ပီႈၼွင်ႉလၢႆၸၢဝ်းၶိူဝ်း တီႈပိူၼ်ႈၽွမ်ႉႁူမ်ႈၵၼ် တေလႆႈႁၼ်ဝႃႈ မီးလၢႆမူႇလၢႆၸုမ်းၶႃႈ။ ၵွပ်ႈၼၼ် တႆးႁဝ်းၶႃႈ ယွၼ်ႉပဵၼ်တပ်ႉသိုၵ်းတႆးမိူၼ်ၵၼ် ၵႂၢမ်းလၢတ်ႈႁဝ်းၶႃႈၵေႃႈ ပွင်ႇၵၼ် ၽႃႇသႃႇၵႂၢမ်းလၢတ်ႈ ၽိင်ႈငႄႈၽိင်ႈထုင်းၵေႃႈမိူၼ်ၵၼ် လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး။ ထုၵ်ႇလီလႆႈၶဝ်ႈႁႃၵၼ်လႄႈ ၽွမ်ႉႁူမ်ႈၵၼ် ႁႂ်ႈၽႂ်းလႄႈႁႂ်ႈဝႆးၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေၶိုတ်းတၼ်းလႄႈ ၶိုတ်းပိူၼ်ႈၶႃႈ ပီႈၼွင်ႉၶႃႈ။ လွင်ႈတပ်ႉသိုၵ်းတႆးႁဝ်းၶႃႈ ၸွင်ႇတေၽွမ်ႉႁူမ်ႈၵၼ် ဢၼ်ဝႃႈၼၼ်ႉၵေႃႈ ယူႇတီႈႁႅင်းဢီး ယူႇတီႈသင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း ၵမ်ႉထႅမ်လႄႈ ပၼ်ႁႅင်းလႄႈ ၶတ်းၸႂ် တိုၵ်းသူၼ်း ႁႂ်ႈတပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ်။ ၼႂ်းမိူဝ်ႈၼႆႉ ၶႃႈတႄႉ ၶႂ်ႈႁၼ် သီႇတပ်ႉသိုၵ်းတႆး ၽွမ်ႉႁူမ်ႈၵၼ်ၵူၺ်းၶႃႈ ပီႈၼွင်ႉၶႃႈ။ ဢမ်ႇၸႂ်ႈဝႃႈ သွင်တပ်ႉသိုၵ်း ၶူဝ်းၶဵဝ်လႄႈ ၶူဝ်းလၢႆး ၶႃႈႁၼ်ဝႃႈ မၼ်းႁႅင်းသိုၵ်း ပႆႇယႂ်ႇပိူင်ပိူၼ်ႈၶႃႈ ပီႈၼွင်ႉၶႃႈ တိုၵ်ႉဢေႇယူႇ။ သင်ႁဝ်းၶႃႈ ၽွမ်ႉႁူမ်ႈၵၼ် သီႇတပ်ႉသိုၵ်းတႆးၼႆႉ တေလႆႈဝႃႈ ၶိုၵ်ႉၶႅမ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ သီႇတပ်ႉသိုၵ်း သီႇတပ်ႉၸုမ်း ၵေႃႈတေလႆႈဝႃႈ ပဵၼ်တပ်ႉသိုၵ်းဢၼ်ယႂ်ႇလူင် မိူၼ်ၼင်ႇ မုၵ်ႉၸုမ်း ဢူၺ်းလီပွတ်းႁွင်ႇႁႃႉ ဢမ်ႇၼၼ် ၸုမ်းပီႈၼွင်ႉယၢင်းၶဝ် ၵေႃႈမီးလၢႆမူႇလၢႆၸုမ်းၶႃႈ ပီႈၼွင်ႉၶႃႈ။ မၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇလႆႈၶဝ်ႈႁႃၵၼ်လႄႈ ႁဝ်းၶႃႈ ထုၵ်ႇလီလႆႈၽွမ်ႉႁူမ်ႈၵၼ် ဝၢင်းပႅတ်ႈမႃႇၼႃႉ ႁူဝ်ၸႂ်ၽႅၼ်သုင် တီႈႁဝ်းၶႃႈ ဝႃႈၸုမ်းလႂ်ၵျႃႉ ၸုမ်းၼႆႉၵေႃႈၶႅၼ်ႇ ႁဝ်းၶႃႈလႆႈႁၼ်ယဝ်ႉ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 60 ပီပၢႆ တီႈႁဝ်းၶႃႈလႆႈၸႅၵ်ႇလႆႈထႅၵ်ႇလႆႈၽႄၵၼ် ၸုမ်းၼၼ်ႉၸုမ်းၼႆႉ ၶူဝ်းၶဵဝ်ၶူဝ်းလၢႆး ပေႃႈမႄႈၵူၼ်းမိူင်း ဢမ်ႇလႆႈၼမ်ႉတွၼ်းၽွၼ်းလီသင်သေဢမ်ႇၵႃး လႆႈထူပ်းတၢင်းယၢပ်ႇၽိုတ်ႇပႃးထႅင်ႈၶႃႈ ၼႂ်းၵႄႈၵၢင် သွင်တပ်ႉသိုၵ်းတႆး မိူဝ်ႈပူၼ်ႉမႃး ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ။ ဝၼ်းမိူဝ်းၼႃႈမႃး လွင်ႈဢၼ်တပ်ႉသိုၵ်းတႆးႁဝ်းၶႃႈ ၶႂ်ႈႁၼ် ပေႃႈမႄႈၵူၼ်းမိူင်းၶဝ်ႁဵတ်းသိုၵ်းၼၼ်ႉၵေႃႈ တေလႆႈႁၼ် သင်တပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈၵၼ်။ ယွၼ်ႉဝႃႈ သင်တပ်ႉသိုၵ်းႁဝ်းၶႃႈ ၽွမ်ႉႁူမ်ႈၵၼ်ယဝ်ႉ လွင်ႈဢၼ်ဝႃႈ တပ်ႉသိုၵ်းတႆးတေႃႇတႆး တေတိုၵ်းၵၼ် ၵေႃႈတေဢမ်ႇမီးၶႃႈ ပီႈၼွင်ႉၶႃႈ။ ပေႃႈမႄႈၵူၼ်းမိူင်းၵေႃႈ တေပွင်ႇၸႂ် ၼႂ်းၵၢၼ်ဝၢၼ်ႈမိူင်းသေလႄႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်းၵၼ် ၼမ်လိူဝ်ၵဝ်ႇၶႃႈ ပီႈၼွင်ႉၶႃႈ။ ႁဵတ်းသင် မၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်း ဢမ်ႇၶႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ပေႃးၼႆၸိုင် ၶဝ်ႁဵတ်းၶူဝ်းၶဵဝ်ၵေႃႈဢမ်ႇလီ ၶဝ်ႁဵတ်းသိုၵ်းၶူဝ်းလၢႆးၵေႃႈ ပႆႇထၢင်ႇႁၢင်ႈၶႃႈ။ ၵွပ်ႈၼၼ် ပေႃႈမႄႈၵူၼ်းမိူင်း ပႆႇၸၢင်ႈႁဵတ်းတၢင်းလႂ်တႄႉတႄႉ ႁဵတ်းတႄႉႁဵတ်းယူႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ တႆးႁဝ်းၶႃႈ ပႆႇၽွမ်ႉႁူမ်ႈၵၼ် ၼႆႉၵေႃႈ တေလႆႈဝႃႈ ပဵၼ်လွင်ႈယႂ်ႇတႄႉတႄႉၶႃႈ။ တပ်ႉသိုၵ်းတႆးႁဝ်းၶႃႈ ထုၵ်ႇလီလႆႈမူၼ်ႉမႄး ထုၵ်ႇလီလႆႈၶဝ်ႈႁႃၵၼ် ႁဵတ်းၸွမ်းၼင်ႇၵၢင်ၸႂ် ပေႃႈမႄႈၵူၼ်းမိူင်း ၶႂ်ႈလႆႈၶႂ်ႈပဵၼ် တပ်ႉသိုၵ်းၵေႃႈ တေလႆႈ လွင်ႈဢၼ်ၶႂ်ႈလႆႈၶႂ်ႈပဵၼ်မႃး တေပဵၼ်မႃးလႆႈမိူၼ်ၵၼ်ၶႃႈ။ သင်ႁဝ်းၶႃႈ ၽွမ်ႉႁူမ်ႈၵၼ် ပေႃႈမႄႈၵူၼ်းမိူင်းၵေႃႈ တေၸၢင်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼမ်ၶိုၼ်ႈၶႃႈ။ ယွၼ်ႉဝႃႈ ႁဵတ်းသိုၵ်းတႃႇတေလိုပ်ႈတိုၵ်းၽူႈၶဵၼ် ဢမ်ႇၸႂ်ႈႁဵတ်းသိုၵ်းလိုပ်ႈတိုၵ်းတႆးတေႃႇတႆး မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး မၼ်းလီၼႅင်ၸႂ်လႄႈ လီၸဵပ်းၸႂ်ၶႃႈ တီႈတႆးႁဝ်းၶႃႈ လႆႈမႃးတိုၵ်းလႄႈ မႃးပိုတ်းယိုဝ်းၵၼ်။ ၵွပ်ႈၼၼ် ႁဵတ်းႁႂ်ႈပေႃႈမႄႈၵူၼ်းမိူင်းတႆး ဢိမ်ႇပိူဝ်ႇၸၢၼ်ႈ လွင်ႈတႃႇတေႁဵတ်းသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ သင်ဢမ်ႇမူၼ်ႉမႄး လႄႈ ဢမ်ႇၽွမ်ႉႁူမ်ႈၵၼ် လွင်ႈဢၼ်ၶႂ်ႈႁၼ်ပီႈၼွင်ႉတႆးၶဝ်ႁဵတ်းသိုၵ်းၼၼ်ႉၵေႃႈ တေလႆႈႁၼ်ၵမ်ႈၵေႇၵူၺ်း။ ပီႈၼွင်ႉတႆးၵမ်ႈပႃႈၼမ် ပႂ်ႉမုင်ႈမွင်း လွင်ႈဝႃႈႁႂ်ႈတႆးႁဝ်းၶႃႈ ဢမ်ႇၼၼ် တပ်ႉသိုၵ်းတႆးႁဝ်း ၽွမ်ႉႁူမ်ႈၵၼ်ယူႇၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈၽၢၵ်ႇထိုင် တပ်ႉသိုၵ်းတႆးႁဝ်း ထုၵ်ႇလီႁၼ်ၼႃႈၶဝ်ႈႁႃၵၼ် လႄႈ ထုၵ်ႇလီၽွမ်ႉႁူမ်ႈၵၼ်ယဝ်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ၶႃႈ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။